ယွၼ်ႉၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းသေ ၽႂ်ၵေႃႈဝႃႈလုၵ်ႉၽိုၼ်ႉတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆလွၼ်ႉလွၼ်ႉ။ ၸႂ်ႁၵ်ႉၸိူဝ်ႉၸၢတ်ႈႁဝ်းၼၼ်ႉ မၢၼ်ႇမႅၼ်ႈၵၼ်ယူႇ။ ဢၼ်မႃးပိူင်ႈၵၼ်ၼႆႉ ပၢႆးဝူၼ်ႉ ဝႃႇတ ၸႂ်ၸပ်းပႅၼ်ႇပဵၼ်လၵ်းလႄႈ ၵၢၼ်လုၵ်ႉၽိုၼ်ႉၼႆႉ ပၼ်ႇတူင်ႇ ထူင်ႇထူၺ်ႈ ဢူင်ႇဢူၺ်ႈ ဢမ်ႇသုတ်းၶွပ်ႇထိုင်လႅၼ်လႆႈ ဢမ်ႇပႆႇထိုင်လႆႈယိူင်းမၢႆသုင်သုတ်း။ ၽေးတႆးဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈထူပ်းႁၼ် ၽေးၶဵၼ်တႆးၼႆႉ ၼိုင်ႈ ပၼ်ႁႃသၢႆသိုပ်ႇၸိူဝ်ႉၶိူဝ်းတႆး၊ သွင် ပၼ်ႁႃဝႃႇတၵၢၼ်မိူင်း၊ သၢမ် ပၼ်ႁႃယႃႈမဝ်းၵမ်၊ သီႇ ပၼ်ႁႃၽူႈၶႂၢၵ်ႈမိူင်းလႄႈ ၽႅၼ်ႇလိၼ်ၸိုင်ႈမိူင်း၊ ႁႃႈ ပၼ်ႁႃၽေးၶဵၼ်လႄႈတၢင်းပဵၼ်၊ ႁူၵ်း ပၼ်ႁႃသၢႆသိုပ်ႇၸိူဝ်ႉၶိူဝ်းတႆး။ သၢႆသိုပ်ႇၸိူဝ်ႉၶိူဝ်းၼႆႉ ပဵၼ်ငဝ်ႈႁၢၵ်ႈလူင် တႃႇၸိူဝ်ႉၶိူဝ်းယိုၼ်းယၢဝ်းယူႇၵိုၵ်းၵမ်ႇၽႃႇၼႆႉၶႃႈယဝ်ႉ။ ယွၼ်ႉၽေးလၢႆၽၢႆႇလၢႆတၢင်းလႄႈ တႃႇတေၽႄႈၸိူဝ်ႉၽႄႈၶိူဝ်းၼႆႉ ၼႃႈႁိူၼ်းၼိုင်ႈလင် ၵူၼ်းၵွၼ်းၼႃႈႁိူၼ်းၼၼ်ႉ လႆႈဝူၼ်ႉယၢပ်ႇတႄႉတႄႉယူႇၶႃႈဢေႃႈ။ တႃႇၵိၼ်တႃႇယူႇၼႆႉ ပဵၼ်ထီႉၼိုင်ႈၶႃႈယဝ်ႉ။ ပေႃးၵုမ်ႇလႆႈၶၢႆႉလႆႈၼီ ပေႃးၵုမ်ႇလႆႈၶၢႆႉလႆႈၼီ ဢမ်ႇမီးၶၢဝ်းယၢမ်းႁဵတ်းႁႃၽုၵ်ႇသွမ်ႈ ၵုမ်ႇလႆႈၵူဝ်လႆႈႁႄ မီးၶူဝ်းၶွင်ဢွၵ်ႇၼႂ်းသူၼ်ၼႂ်းႁိူၵ်ႈၼႆသေတႃႉၵေႃႈ ဢမ်ႇၸၢင်ႈဢဝ်ဢွၵ်ႇၶၢႆ ဢမ်ႇၼၼ် ၸၢင်ႈဢဝ်ဢွၵ်ႇၶၢႆယူႇ ၵူၺ်းၵႃႈလႆႈၵႃႈၶၼ်မၼ်းထုၵ်ႇ ယဝ်ႉၵေႃႈသမ်ႉထႅင်ႈမီးပၢင်တိုၵ်းသိုၵ်းသိူဝ်မႃးထႅင်ႈ။ လိူဝ်သေၼၼ်ႉၵႃႈ ပေႃးၸပ်းၸွႆးယႃႈမဝ်းၵမ်ၼႆ ပဵၼ်ၽႂ်ၵေႃႈယဝ်ႉ တႃႇတေလဵင်ႉလုၵ်ႈလဵင်ႉလၢင်းလဵင်ႉမေးၼၼ်ႉ တိုၼ်းဝူၼ်ႉယၢပ်ႇယူႇၶႃႈဢေႃႈ။ ၵွပ်ႈၼၼ်လႄႈ လွင်ႈၸိူဝ်ႉၶိူဝ်းၼႆႉ ဝၢႆးသေၶုၼ်မၢၼ်ႈၶႂၢၵ်ႈမိူင်း ပၼ်သိုပ်ႇပၼ်ပူၼ်ႉပႅၼ်မိူင်းတႆး ၶၢဝ်းတၢင်း 60 ပီပၢႆၼႆႉ ႁူဝ်ၼပ်ႉၵူၼ်းၶိူဝ်းတႆး တူၵ်းယုပ်ႈႁႅင်းမႃးတႄႉတႄႉယူႇၶႃႈဢေႃႈ။ သွင် ပၼ်ႁႃဝႃႇတၵၢၼ်မိူင်း။ ၼႂ်းမိူင်းတႆးၼႆႉ ပေႃးၵဵဝ်ႇလူၺ်ႈၵၢၼ်ဢုပ်ႉပိူင်ႇၽွင်းငမ်းၸိုင်ႈမိူင်းၼႆ ပၢၼ်ၸဝ်ႈၾႃႉ ပၢၼ်ဢင်းၵိတ်ႉ ပၢၼ်မၢၼ်ႈၶႂၢၵ်ႈမိူင်းၼႆႉ ၼႆသေ ႁုပ်ႈလႆႈသၢမ်ပၢၼ်၊ ပၢၼ်ပတိသလဵတ်ႈ ပၢၼ်ၵူဝ်ႇလူဝ်ႇၼီႇ ပၢၼ်ၾႅတ်ႇတရႄႇတီႇမူဝ်ႇၶရေႇသီႇပွမ် ႁိုဝ် ပၢၼ်ၸိုင်ႈမိူင်းလဵဝ်။ ဢၼ်ႁဵတ်းႁႂ်ႈၵူၼ်းမိူင်းတႆးႁဝ်း လိူတ်ႇမႆႈတုၵ်ႉၶီ ၵၢၼ်ဢုပ်ႉပိူင်ႇယုင်ႈယၢင်ႈယူႇဝၼ်းမိူဝ်ႈၼႆႉၼႆႉ တႄႇဝၢႆးၶႄႇၽိူၵ်ႇသုမ်းသိုၵ်းပၢႆႈၶဝ်ႈမိူင်းတႆး 1950 သေ သိုၵ်းမၢၼ်ႈဢဝ်တိုဝ်ႉတၢင်းတႃႇလိုပ်ႈၶႄႇၽိူၵ်ႇ မႃးပၵ်းတပ်ႉယဝ်ႉ ဢမ်ႇဢွၵ်ႇမိူဝ်း တေႃႇထိုင်ဝၼ်းမိူဝ်ႈၼႆႉၶႃႈယဝ်ႉ။ ပၢၼ် 1958 လိူၼ်မေႇ 21 ဝၼ်းၼႆႉ ၵူၼ်းမိူင်းတႆး တႄႇလုၵ်ႉၽိုၼ်ႉယိပ်းၵွင်ႈၵၢင်ႇသေ လုၵ်ႉၽိုၼ်ႉမၢၼ်ႈၶႂၢၵ်ႈမိူင်းမႃး။ မီးၸုမ်းၵူၼ်းၼုမ်ႇၸၼ်ႉလိၵ်ႈသုင် ၶဝ်ႈႁၢပ်ႇၵၢၼ်မိူင်းမႃးၼမ် ၵူၺ်းၵႃႈယွၼ်ႉပၢႆးဝူၼ်ႉတႅၵ်ႇၵၼ်လႄႈ ပဵၼ်ၵႂႃႇလၢႆမူႇလၢႆၸုမ်း ထိုင်တီႈႁႅၼ်းသိုၵ်းလေႃႇတိုၵ်းၵၼ် ပၢၼ်ပူၼ်ႉမႃးပီ 1972 တေႃႇထိုင်ပီ 1996 ၼႆႉပၢၼ်ၼိုင်ႈ။ ထိုင်မႃးၼႂ်းပၢၼ်ၼႆႉ ပီ 2023 တေႃႇထိုင်မိူဝ်ႈလဵဝ် ၼႆႉပဵၼ်ပၢၼ်ယၢမ်းလဵဝ်။ လိူဝ်သေၼၼ်ႉၵႃႈ ၵၢၼ်ပၢႆးမိူင်းၼႆႉ ၼႂ်းတပ်ႉသိုၵ်းတႆး မီးၸုမ်းၵၢၼ်မိူင်းၼမ်းၼႃႈတပ်ႉသိုၵ်းၼႆဝႆႉၼင်ႇၵၼ်။ ပေႃႇလသီႇၵၢၼ်မိူင်းဢၼ်ယုင်ႈယၢင်ႈႁႅင်းၼႆႉ ၼိုင်ႈ ၵၢၼ်ၸႅၵ်ႇၽႄၽူႈၶဵၼ်လႄႈဢူၺ်းလီ၊ သွင် ပၼ်ႁႃၶေႃႈၼွင်ႇၵၢၼ်ၽွမ်ႉႁူမ်ႈ ၽၢႆႇၼိုင်ႈလၢတ်ႈၵႄႈလွင်ႈၼႃႈတီႈဢွၼ်တၢင်း ၽၢႆႇၼိုင်ႈသမ်ႉၽွမ်ႉႁူမ်ႈယဝ်ႉ ၸင်ႇဢုပ်ႇလွင်ႈၼႃႈတီႈ။ ၼႂ်းပႃႇတီႇၵၢၼ်ပၢႆးမိူင်းၵေႃႈ လွင်ႈငိူဝ်ႈသိုဝ်ႈလၵ်းသိုဝ်ႈ မႃႇၼဢတ်ႉတၶဝ်ၼၼ်ႉ ဢမ်ႇယွမ်းၽႂ်။ ၼႂ်းၸုမ်းပႃႇတီႇၵၢၼ်ပၢႆးမိူင်းၵေႃႈၼင်ႇၼၼ် ယွၼ်ႉဝႃႇတလွင်ႈႁပ်ႉၶၢမ်ႇၵၢၼ်ပၢႆးမိူင်း ဢမ်ႇၶဝ်ႈၵၼ်လႄႈ ဢမ်ႇယွမ်းၽွမ်ႉၵၼ်လႆႈသေ ၶေႉၶဵင်ႇၵၼ် ၵမ်းလိုၼ်းသုမ်းပၼ်ပိူၼ်ႈၵႂႃႇ။ မၢႆသၢမ် ပၼ်ႁႃယႃႈမဝ်းၵမ်။ ပၼ်ႁႃယႃႈမဝ်းၵမ်ၼႂ်းမိူင်းတႆးၼႆႉ မၼ်းယၢင်ႇႁၢၵ်ႈမိူၼ်သၢႆလိူတ်ႈၼႂ်းတူဝ်ၵူၼ်းႁဝ်းဝႆႉယဝ်ႉ။ ဢမ်ႇၼၼ် မိူၼ်ပဵၼ်ၸိူဝ်ႉမႅင်းၵႅၼ်ႇသႃႇ မဵဝ်းၼိုင်ႈၵေႃႈဝႃႈလႆႈ။ ဢမ်ႇမီးၽႂ်ဝႃႈယႃႈမဝ်းၵမ်လီ တေႃႈၼင်ႇၵူၼ်းသူႇသမ်းမၼ်းၵေႃႈ ယင်းႁပ်ႉၶၢမ်ႇဝႃႈမၼ်းဢမ်ႇလီ။ ဢမ်ႇလီၼႆသေတႃႉ ယွၼ်ႉဢမ်ႇတိုတ်းလႆႈလႄႈ ၵႃႈလႆႈလၢမ်းၸွမ်းယႃႈမဝ်းၵမ် တေႃႇသုတ်းၽဝသဵင်ႈတၢႆၵႂႃႇၼၼ်ႉၶႃႈယဝ်ႉ။ ဢၼ်ဢဝ်ယႃႈမဝ်းၵမ်ပဵၼ်ၶိူင်ႈမိုဝ်းသေ လႆႈၶၢမ်ႇၸေးၸိမ်ႇၵိၼ်ၸေႃႇမၼ်းၵေႃႈမီးယူႇ။ ပဵၼ်ၵူၼ်းတၢင်ႇၶိူဝ်း တေလႆႈဝႃႈ လၵ်းလိင်းၸုပ်ႇၵိၼ်ၼိူဝ်ႉလိူတ်ႈၵူၼ်းမိူင်းတႆး ယႃႉၸိုဝ်ႈသဵင်မိူင်းတႆးလႄႈ လူလႆၵူၼ်းမိူင်းတႆးႁဝ်းၶႃႈယဝ်ႉ။ ယႃႈမဝ်းၵမ်ပဵၼ်ၶိူင်ႈမိုဝ်း တၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ၽဵဝ်ႈမူၺ်ႉၶိူဝ်းၵူၼ်းၼႆၵေႃႈ လၢတ်ႈလႆႈယူႇၶႃႈ။ ႁူင်းႁုင်ယႃႈၼႂ်းမိူင်းတႆးၼႆႉ မီးဢၢၼ်ႇႁူဝ်သိပ်းတီႈမၼ်းၼႆ ယၢမ်ႈလႆႈႁၼ်ၼႂ်းၶၢဝ်ႇၼွၵ်ႈမိူင်းဢွၵ်ႇၼႄလႄႈ ၸီႉၸၢမ်ႈပႃး ၸုမ်းၸိူဝ်းၵဵဝ်ႇၶွင်ႈမၼ်းၵွၼ်ႇၶႃႈယဝ်ႉ။ သီႇ ပၼ်ႁႃၽူႈၶႂၢၵ်ႈမိူင်းလႄႈ ၽႅၼ်ႇလိၼ်ၸိုင်ႈမိူင်း။ ၽူႈၶႂၢၵ်ႈမိူင်းၼႆႉ မၼ်းၶႂ်ႈလႆႈၼင်လိၼ်မိူင်းလႄႈ ၶူဝ်းၶွင်သၽႃႇဝ ၵႃႈၶၼ်ယႂ်ႇၼၼ်ႉၵူၺ်း။ မၼ်းၸင်ႇမႃးပူၼ်ႉပႅၼ် ယႃႉယုင်ႈၵၢၼ်ဢုပ်ႉပိူင်ႇ ၶိၼ်ၽွင်းငမ်းၼႂ်းမိူင်းႁဝ်းသေ ၸႂ်ႉလွၵ်းလၢႆးၸႅၵ်ႇၽႄလႄႈဢုပ်ႉပိူင်ႇ ပၼ်သုၼ်ႇလႆႈသုၼ်ႇပဵၼ်မၢင်ဢွင်ႈတီႈသေ ယႃႉလွင်ႈၽွမ်ႉသဵင်ပဵင်းပၢၵ်ႇၸၢဝ်းၶိူဝ်းၸိုင်ႈတႆးမႃး တေႃႇထိုင် ႁႂ်ႈၸၢဝ်းၶိူဝ်းဢွၼ်ႇ ဢွၵ်ႇၸႂ်မီးပၢႆးဝူၼ်ႉ ၶႂ်ႈလႆႈၸႄႈမိူင်းႁင်းၽႂ်ႁင်းမၼ်းမႃးၼၼ်ႉၶႃႈယဝ်ႉ။ လိူဝ်သေၼၼ်ႉၵေႃႈ ဢဝ်တူဝ်ယၢင်ႇၸၢဝ်းၶိူဝ်းဢွၼ်ႇ ဢၼ်ပူၵ်းပွင်လႆႈၼႃႈတီႈ တီႈဢိတ်းတီႈဢွတ်းၼၼ်ႉ ပဵၼ်တူဝ်ယၢင်ႇ။ ပွၵ်ႈၼႆႉ ၵမ်းၼႆႉ သင်ဝႃႈတႆးႁဝ်း ပေႃးသုမ်းၵၢၼ်မိူင်းၵၢၼ်သိုၵ်းထႅင်ႈၵမ်းၼႆႉ ၵမ်ႇၸမႃႇတႆး ယိင်ႈၶႅၼ်းၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈၼၼ်ႉၶႃႈယဝ်ႉ။ ၶႅၼ်းတေႃႈပွင်ႇၸႂ်သေၵမ်း။ ၸုမ်းၸိူဝ်းႁဵတ်းၵေႃႉၸၢဝ်းၶိူဝ်းဢွၼ်ႇၼႃႇပူၼ်ႉတီႈၼၼ်ႉ ၵမ်းလိုၼ်းဢမ်ႇယွမ်းႁပ်ႉၵေႃႈ ၵႃႈတေလႆႈၵူမ်ႈၼွမ်းတေႃႇပိူၼ်ႈၼၼ်ႉၶႃႈယဝ်ႉ။ သင်ဝႃႈတေသိုပ်ႇပဵၼ်ၼႆၵႂႃႇတိၵ်းတိၵ်း သင်ဝႃႈတေယူႇၼိူဝ်လွင်ႈဢတ်ႉတမႃႇၼဝႃႇတ ၶွင်မုၵ်ႉၸုမ်းၸဝ်ႈၵဝ်ႇၵႂႃႇ ဢမ်ႇၼၼ် တူဝ်ၸဝ်ႈၵဝ်ႇ ႁဝ်းႁဵတ်းၵၢၼ်ၼၼ်ႉ ၼမ်ႉတွၼ်းဢၼ်ႁဝ်းလႆႈဢမ်ႇမီးၼမ် ႁဝ်းသုမ်းယဝ်ႉသုမ်းထႅင်ႈၼႆၼၼ်ႉ ပၼ်ႁႃၽူႈၶႂၢၵ်ႈမိူင်းလႄႈ ၽူႈၶႂ်ႈယႃႉၽႅၼ်ႇလိၼ်ၸိုင်ႈတႆးၼၼ်ႉ တေလႆႈဝႆႉပဵၼ်ပၼ်ႁႃယႂ်ႇလူင် ၽဵင်ႇပဵင်းၵၼ်သေ ၵူၼ်ႇမူၺ်ႉၵႂႃႇၼၼ်ႉၵူၺ်းၶႃႈဢေႃႈ။ ဢၼ်ၼႆႉၸင်ႇထုၵ်ႇမႅၼ်ႈသဵၼ်ႈတၢင်းၵၢၼ်ၸိူဝ်ႉၸၢတ်ႈႁဝ်း။ ၵမ်းလိုၼ်းသုတ်းၼႆႉ ပၼ်ႁႃၽေးၶဵၼ်သမ်ႉ ယွၼ်ႉပၢင်တိုၵ်းသိုၵ်းသိူဝ်သေ လႆႈၶၢမ်ႇတၢမ်ႇၾႆးမႆႈ ယဵပ်ႇမၢၵ်ႇ မၢပ်ႇမႂ် ၵဝ်ႇၼႄး ၵဵဝ်ႇၶွင်ႈၸုမ်းၼၼ်ႉၸုမ်းၼႆႉၼႆသေ လႆႈလူႉသုမ်းၶူဝ်းႁိူၼ်းသၢႆၸႂ်ၵႂႃႇ။ လွင်ႈၼႆႉ ၵူၼ်းမိူင်းထူပ်းမႃးတင်းၼမ်ယဝ်ႉ။ တေသိုပ်ႇထူပ်းၺႃးထႅင်ႈၵႃႈႁိုဝ် ဢမ်ႇႁူႉလႆႈ။ ၸင်ႇမႃးႁုပ်ႈတူၺ်းၼႂ်းၸိုင်ႈတႆး ဢၼ်ႁူပ်ႉထူပ်းယူႇၼႂ်းဝၼ်းမိူဝ်ႈၼႆႉ။ ၼိုင်ႈ လွင်ႈၵူဝ်ႁႄပၢႆႈၼီ၊ သွင် ၽေးပၢင်တိုၵ်းသိုၵ်းသိူဝ်၊ သၢမ် ၽေးယႃႈမဝ်းၵမ်။ သၢမ်လွင်ႈၼႆႉ တုမ်ႉတိူဝ်ႉတေႃႇ ဢူႈမုၼ်ၽုင်းငဝ်းၸိူဝ်ႉၶိူဝ်း တေႁိူဝ်ႈႁိူင်းၶၢဝ်းတၢင်းၼႃႈမိူဝ်းၼႃႈၼၼ်ႉတႄႉတႄႉယူႇၶႃႈယဝ်ႉ။ ထွမ်ႇယဝ်ႉ ၶႅၼ်းတေႃႈ ႁႂ်ႈဢဝ်ပဵၼ်တွၼ်ႈသွၼ်လႄႈ ဢၼ်လီႁႂ်ႈဢဝ် ဢၼ်မဝ်ႁႂ်ႈပႅတ်ႈ ႁႂ်ႈမေႃၸႂ်ႉတိုဝ်းၵႂႃႇၼႂ်းၽဝၸူဝ်ႈပၢၼ် ဢၼ်လီမၼ်းၼၼ်ႉၵူၺ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။